ထိုင်တီႈတူၺ်း ၼႃႈတႃပေႃႈလေႃး မႄႈပေႃႈငဝ်းလွင်ႈ။ ဢၼ်ၼႆႉ ၸဵမ်လွင်ႈၵိၼ်လွင်ႈသုင် ၵူႈၸိူဝ်ႉၵူႈမဵဝ်း ပေႃႈလေႃးမႄႈယင်း ၵႅၼ်ႇလွမ်ဝူၼ်ႉၸဵၼ်ၸႃ ၸင်ႇဝႃႈ သွၼ်ဢုပ်ႇလႄႈသွၼ်လၢတ်ႈ ၼႆႉၼႄႇ ၸင်ႇဝႃႈ သွၼ်ဢုပ်ႇလႄႈသွၼ်လၢတ်ႈ တေၵႂႃႇသမ်ႉဝႃႈ တွမ်တွမ် တေၵိၼ်သမ်ႉဝႃႈ မွမ်မွမ် ဢေႃႈၸဝ်ႈ ဢေႃႈၸဝ်ႈ ၵွပ်ႈပိူဝ်ႈၵုင်ႇယႂ်ႇ ၼေႃႈ မုၼ်ယႂ်ႇ တေၼင်ႇဝႃႈ ၶမ်းပေႃႈလေႃး မႄႈႁၢင်ႈသေသွင်ပႃး ထိုင်တီႈပေႃႈယႂ်ႇ မႃးဝႃႈၼႆၵေႃႈ ယင်းၵျၢမ်ႇ သွၼ်လွင်ႈၽိုၵ်း လုၵ်ႉၽိုၵ်း ၼင်ႈၽိုၵ်းပႆ သွၼ်လွင်ႈၽိုၵ်း လုၵ်ႉၽိုၵ်း ၼင်ႈၽိုၵ်းပႆ ၼၼ်ႉဢေႃႈၼေႃႈ။ သင်ဝႃႈၼႂ်းတီႈဢမ်ႇပၼ်လႆႈတုၵ်ႉၶ လွင်ႈဢယၢပ်ႇၸႃႉၵူႈလွင်ႈ ယင်းၵႅၼ်ႇၵူဝ်လုၵ်ႈလၢင်း တေႃႇဝတ်ႉၶႆႈပႃးဢၢႆလွင်ႈ။ ထိုင်တီႈမေႃယၢင်ႈပႆယဝ်ႉ ထိုင်တီႈမေႃယၢင်ႈပႆယဝ်ႉၼႆၵေႃႈ တေႃႇၵႂႃႇယင်းသမ်ႉသွၼ်ထႅင်ႈ ၵူဝ်လႆႈၺႃးတိူဝ်ႉၸပ်း သႂ်ႇၼၢမ်ၶႃႈ ၼၢမ်ၶႃႈ။ ၸင်ႇတၵ်းသိုဝ်ႉပၼ်ၶႅပ်းဢွၼ်ႇ တွၼ်ႈဝႅင်ႇ လုၵ်ႈဢၵ်ႉၸဝ်ႈပဵၼ်သဝ်းယၢမ်း ၵႂႃႇသေလႄႈယၢမ်းမႃး။ ပႃႈႁူႉပေႃႈယႂ်ႇ ပႃႈႁူႉပေႃႈယႂ်ႇၼႆၵေႃႈ သွၼ်ထႅင်ႈတၢင်းႁူႉတၢင်းႁၼ်၊ ပႃႈႁူႉပေႃႈယႂ်ႇၼႆၵေႃႈ သွၼ်ထႅင်ႈတၢင်းႁူႉတၢင်းႁၼ်ၼၼ်ႉၼႄႇၼေႃႈ။ ၼႆၵေႃႈ ၸင်ႇၵွႆႈသင်ႇမႅင်ႇ သွၼ်မႅင်ႇလုၵ်ႈလၢင်းဢွၵ်ႇၸဝ်ႈ။ ၶၼ်ဝႃႈ မိူဝ်ႈယူႇၵၢၼ်ယူႇၵျွင်း မိူဝ်ႈၽွင်းၼႆႉ ၵႃႈမႅင်ႇသွၼ်ၼႆႉ လိၵ်ႈလၢႆးပၼ်ၼႆ။ ၶၼ်ဝႃႈ လုၵ်ႈလၢင်းၶမ်း ၸဝ်ႈပဵၼ်ၸဝ်ႈ သွၼ်လိၵ်ႈလၢႆးလႄႈၼေႃႈ ၼေႃႈ ၸၢႆးဢိူၺ်းယိင်းဢိူၺ်း၊ သွၼ်လိၵ်ႈလၢႆးလႄႈၼေႃႈ ၸၢႆးဢိူၺ်းယိင်းဢိူၺ်း မိူဝ်းၼႃႈ ယူႇၸၢင်ႈတၵ်းလႆႈပဵၼ် ပုၵ်ႉၵူၼ်းၵူၼ်းတတ်းတၢင်း ၵျၢင်ႉမေႃၸေး မေႃၸေး။ ၸင်ႇဝႃႈ ထိုင်တီႈမေႃၵႂႃႇ ပၺ်ႇၺႃႇၼႆႉ ဢွင်ႇသဵင်ႈသေ ၶမ်းပေႃးလေႃးမႄႈႁၢင်ႈသေ ၶဝ်ၸဝ်ႈယင်း ၵႅၼ်ႇၸႂ်သိုၼ်ႇၵတ်းၼႆႉ။ သေၶိုၼ်းၸီႉသင်ႇမႅင်ႇ ပၼ်လွင်ႈတၢင်းႁူႉတၢင်းႁၼ်၊ သေၶိုၼ်းၸီႉသင်ႇမႅင်ႇ ပၼ်လွင်ႈတၢင်းႁူႉတၢင်းႁၼ်ၼၼ်ႉၶႃႈၼေႃႈ။ သင်ဝႃႈသွၼ်ပၼ် ၸဵမ်မၼ်းပဵၼ်ႁိူၼ်းပဵၼ်ယေး လႃႈၽေးၵေးၸူး ဢူႈလေႃးမႄႈ ၵူဝ်လႆႈထူပ်းလွင်ႈတၢင်းမႆႈတၢင်းတၼ်ၼႆ။ ဢၼ်ၼႆႉၵေႃႈ ၸၢင်ႈၺႃး ၽူႈယိင်းၸၢင်ႈလၢႆး ၽူႈၸၢႆးၸၢင်ႈလဵၼ်ႈ လဵၼ်ႈသူပ်းလဵၼ်ႈၵႂၢမ်း ဢမ်ႇယဵၼ်ဝၢႆးၼၼ်ႉယဵၼ်ဝၢႆး။ ၸင်ႇဝႃႈ ပူၼ်ႉမေႃပွင်ႉမေႃလႃႈ ဢႃႇၵႃႇၵီႇၵေႇ သလဵင်ႇယၢမ်း တႅမ်ႇယေႃႈ လႄႇလေႃႇႁိူၼ်းပိူၼ်ႈမိူဝ်း လႄႇလွမ်ၶႆႈထိုင်ၸိုဝ်ႈၵူၼ်းၸၢႆး။ လၢႆးၼႆႉ လၢႆးၼႆႉလီဝႄႈလွႆး သွင်ၵၼ်တႃႉၼေႃႈ လုၵ်ႈယိင်းလုၵ်ႈၸၢႆး ၼႆၼၼ်ႉၼႄႇၼေႃႈ။ ၼႆႉတႄႉၵွပ်ႈပိူဝ်ႈလႃႇသေ မႄႈဢွၵ်ႇၽႃႉၵုင်ႇပၢင်ႇ ၼေႃႈ မၢင်ငၢမ်းၵူႈသူဝ်ႇယႂ်ႇ ၺီႈၼၢင်းပႅင်းဢၵ်းသုတ်းလိူဝ်။ ဢၼ်ၼႆႉထိုင်တီႈ ဢၼ်ၼႆႉထိုင်တီႈ ပေႃးလႆႈပဵၼ်လွင်ႈႁေႃလွင်ႈႁိူၼ်းလွင်ႈယေး လွင်ႈၽူဝ်လႄႈမေးယဝ်ႉၼႆၵေႃႈ တေႃႇၵႃႈယင်း ၵျၢမ်ႇသွၼ်လၢတ်ႈၶိူဝ်းၶိူဝ်း။ ၼႆႉၼႄႇၵေႃႈ ပိူဝ်ႈႁၵ်ႉၼႃႇ ပူႇၵႃႇတႃႇလုၵ်ႈဢွၵ်ႇတွင်ႉ ဢွၵ်ႇသႆႈတီႈၼႆႈယင်း ဢမ်ႇပၼ်ႁႂ်ႈငဝ်ငိူဝ်ႈၸိူဝ်းပိူဝ်ႈ။ တူၺ်းလူးယင်း ႁၵ်ႉၶိူဝ်းယူႇတႃႇသေႇ ဢေႃႈ ၸဝ်ႈပေႃႈ တေႃႇထိုင်လႆႈမီးလုၵ်ႈမီးလၢၼ် ဢေႃႈ ၸဝ်ႈပေႃႈ တေႃႇထိုင်လႆႈမီးလုၵ်ႈမီးလၢၼ် ပုၼ်ႉၼႄႇၼေႃႈ။ သင်ဝႃႈ သုတ်းတီႈပေႃးပဵၼ်ႁိူၼ်းပဵၼ်ယေး လႃႇၽေးၵျေးၸူး ၵွၼ်ႇၼေႃႈ ၸဝ်ႈပဵၼ်ၸဝ်ႈယင်းလႄႈ ၽေးပိတ်ႉၸေးပၼ်လွင်ႈ ဢၼ်ၼႆႉမေႃႁၵ်ႉၵၼ်ၼႃႇ ဢၼ်ၼႆႉမေႃႁၵ်ႉၵၼ်ၼႃႇ ယင်းသမ်ႉၸွမ်း သင်ႇသွၼ်ပႃး သွၼ်ပႃး။ သင်ဝႃႈ ၵွပ်ႈၼႆ မုၼ်ယႂ်ႇၵၢမ်ႇယႂ်ႇ ၵုင်ႇယႂ်ႇ ၽႂ်ဢမ်ႇတူႉ တႅင်ႇပႅၵ်ႇၼိူင်း တၢၼ်ႇမိူၼ်လႆလႃးလႃး။ ဢၼ်ၼႆႉ ဢၼ်ၼႆႉ တၢႆယဝ်ႉ ၸၢတ်ႈလႂ်ဝႃႈၼႆၵေႃႈ ၸိုင်ႁႂ်ႈပေႃးလႆႈၺႃး ၵွၼ်ႇၼေႃႈ ပေႃႈလီမႄႈငၢမ်း ပေႃႈလီမႄႈငၢမ်း ယူႇတႃႇသေႇ ပၢၼ်ၼႃႈၸူဝ်ႈၶၢဝ်းႁိုင် ၸိုင်ႁႂ်ႈပေႃးလႆႈၺႃး ပေႃႈလီမႄႈငၢမ်း ယူႇတႃႇသေႇ ပၢၼ်ၼႃႈၸူဝ်ႈၶၢဝ်းႁိုင် ႁဝ်းလုၵ်ႈယိင်းလုၵ်ႈၸၢႆး ဢွၼ်ယွၼ်းသုတ်းတွင်းထိုင် ၶႃႈဢေႃႈ ၶႃႈဢေႃႈၼေႃႈ။ ၸႃႇတေႃႇၸႃႇ မၢၵ်ႇၼႃႇၵပ်းၶဝ်ႈယဵၼ် လုၵ်ႈလီပႃးဢဝ် ပေႃႈမႄႈၶိုၼ်ႈၽႃႉ၊ လုၵ်ႈၸႃႉပႃးဢဝ် ပေႃႈမႄႈၵႂႃႇလုမ်ႈ၊ လမ်းၼမ်ႉႁႂ်ႈထိုင်သၢႆး၊ တူၵ်းငရၢႆးႁႂ်ႈထိုင်ၵူၼ်ႈမေႃႈ။ လၢမ်းလိမ်းလၢတ်ႈၵေႃႈမဝ်၊ လၢမ်းလိမ်းဢဝ်ၵေႃႈပိူင်ႈ ၶႃႈဢေႃႈ။ မႂ်ႇသုင်ၶႃႈ၊ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ၊ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်ႉၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈတေႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ၊ တိၵ်ႉတွၵ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉ PANKAO ၶႃႈ။ တီႈတိၵ်ႉတွၵ်ႉၵေႃႈ တေပဵၼ် ပၢၼ်ၵဝ်ႇ 198 ၶႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈသေလႄႈ ႁႂ်ႈပီႈၼွင်ႉဢမျႃး မီးတၢင်းမဵတ်ႉတႃႇတြႃး ၵဵဝ်ႇၸႃး ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၽၢတ်ႇယၢၼ်ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိူဝ်းလႆႈ ငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ် လုၵ်ႈၸၢႆး ဝၢႆႇၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသိင်ႇၵၢမ်ႇတၢႆ ဢမ်ႇထၢင်ႇ တေပဵၼ်မႃးၸိူင်ႉၼႆ တူၺ်းမႄႈၼွၼ်းလပ်းယူႇယဵၼ်ဝႆႉ တႃႇလၢတ်ႈၵႂၢမ်းၵေႃႈ မႄႈဢမ်ႇၸၢင်ႈ ၵမ်းၼႆႉ ၼမ်ႉတႃလုၵ်ႈၸၢႆးလႆ ယၢၼ်ၵႆ လုၵ်ႈၸၢႆးဢွၵ်ႇမိူင်းၵူၼ်း မိူဝ်းသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႉ။ မိူဝ်ႈလဵဝ် လုၵ်ႈၸၢႆး မီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ် ပေႃးလႆႈႁၼ် မႄႈၽၢႆႇပိူၼ်ႈ ဢေႃႈ ၵုၺ်းလႆႈတၢင်းယၢပ်ႇၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်း မႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ထွမ်ႇမိုဝ်းၶုပ်ႉၶဝ်ႇဝႆႈ။ ယၢၼ်ၵႆ လုၵ်ႈၸၢႆး ဢွၵ်ႇမိူင်းၵူၼ်း မိူဝ်ႈသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ၽၢတ်ႇယၢၼ်ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိူဝ်းလႆႈ ငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ်လုၵ်ႈၸၢႆး ဝၢႆႇၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသိင်ႇၵၢမ်ႇတၢႆ။ မိူဝ်ႈလဵဝ် လုၵ်ႈၸၢႆးမီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ် ပေႃးလႆႈႁၼ် မႄႈၽၢႆႇပိူၼ်ႈ ဢေႃႈ ၵုၺ်လႆႈတၢင်းယၢပ်ႇၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်းမႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ်တိုင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်ၼႅတ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ဢူဝ်း ၶၢႆႉတီႈယူႇမႂ်ႇ ပေႃႈၸေးလေး တေၵႂႃႇပုၵ်ႈၸေႃႇတဵၼ်းတီႈလႂ် တီႈမၼ်းတေၸမ် ၶႂ်ႈပုၵ်ႈၸေႃႇၶွင်တႄႉတႄႉဢေႃႈ။ တွင်ႈထၢမ် ဢုပ်ႇဢူဝ်းတိုင်ပၢင် တီႈမၢႆၽူင်းၶႃႈ ပေႃႈၸေးလေးလႆႈ။ ဢူဝ်း တၢင်းၼႆႉ ဢမ်ႇလႆႈယိၼ်းလၢႆဝၼ်းဢေႃႈ ပေႃႈၸေးလေး ပွင်ႇၸႅင်ႈလႅင်းပၼ်လႆႈ။ ၵႂႃႇပုၵ်ႈၸေႃႇတီႈၼၼ်ႈ ဢမ်ႇတၼ်းၶိုတ်းပိူၼ်ႈဢေႃႈ ပေႃႈၸေးလေး ၼႅတ်ႈပၢင်းမႃးပၼ်ဢိတ်းၼိုင်ႈၶႃႈ။ လႆႈၶႃႈ ၵပ်းသိုပ်ႇတွင်ႈထၢမ်တိုင်ပၢင် ပွင်ႇၸႅင်ႈလႅင်းပၼ်လႆႈ တွင်ႈတၵ်ႉတႅမ်ႈတၢင်ႇ တွင်ႈထၢမ်ဝႆႉ တၢင်းဢွၼ်ႊလၢႆႊ ၵူႈတီႈၵူႈတၢင်း တၢင်းၾဵတ်ႉပုၵ်ႉ တႆးထႆး 198 တၢင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ တၢင်းမႅတ်ႉသဵတ်ႉၸႃႇ ၶွင်ၾဵတ်ႉပုၵ်ႉၵေႃႈယဝ်ႉ တၢင်းလႅင်းၶွင်တိၵ်ႉတွၵ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉ PANKAO 198 ၼၼ်ႉၶႃႈ။ ၵူမ်ႈၶွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ်ၵေႃႈ ယွၼ်းၵူမ်ႈၶွမ်ႈၼွမ်းဝႆႈ ယုၵ်ႉယွင်ႈဢဝ် ၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး ၶွင်ၽႂ်ၶွင်မၼ်းသေလႄႈ ၶႅၼ်းတေႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ မီးသႅင်ၽႆး တၢင်းႁၵ်ႉမဵတ်ႉတႃႇ ၼိူဝ်တေႃႇၵၼ် ဢမ်ႇဝႃႈ ပေႃႈတင်းမႄႈ ပေႃႈမႄႈလုၵ်ႈၵၼ်ၵေႃႈယဝ်ႉ ၼင်ႇႁိုဝ်ပီႈၼွင်ႉတႆး တေယူႇၵၼ်ပဵၼ်ႁေႃပဵၼ်ႁိူၼ်း ဢမ်ႇမီးတၢင်းမိူၵ်ႈလိူင်ႈ လႆႈႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵျူဝ်းၸႃး တီႈႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ဢမ်ႇလႆႈပၼ်တၢင်းတုၵ်ႉၶယၢပ်ႇၵိၼ်း တေႃႇပေႃႈတေႃႇမႄႈ လုၵ်ႈလၢင်းၵေႃႈ ဝႃႈငၢႆႈထွမ်ႇၵႂၢမ်း ၵႂႃႇဝၼ်းတႃႇမိူဝ်းၼႃႈ ပီႈၼွင်ႉႁဝ်းၶႃႈၼေႃႈ ၼမ်ၵႂၢမ်းၸၢႆးၽလင်ၶႃႈ။ ၽူႈၶႅၼ်ၽူႈလူင်ႉလႅင်ႉ ဝဵင်းပၢင်လူင်လႄႈ ၵၢၼ်ႁႆႈၵွင်မွင်းတႆး ၵႂၢမ်းဢဵၼ်ႁႄႉၶႃႈ။ ယဝ်ႉၵေႃႈ ၼမ်ၵႂၢမ်းပုၵ်ႈတီႈၼိုင်ႈၵေႃႈ မၵ်ႉႁူဝ်ၸႂ် မႄႈလၢတ်ႈၵႂၢမ်း ပီႈၼွင်ႉႁဝ်းၶႃႈ ၼႂ်းၵၢပ်ႈပၢၼ်ၼၼ်ႉ ၸႃႉၸိူဝ်းၼႆႉ မၼ်းၵိူတ်ႇၶိုၼ်ႈႁင်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈလႄႇလၢဝ်းလူဝ်ႇၵႂႃႇပျႃး ၽိင်ႈထုင်းပၢႆးမွၼ်း လွင်ႈႁွင်ႉၵႂၢမ်းတႆးပၢၼ်မႂ်ႇ လူဝ်ႇၵႂႃႇလႄႇတၢင်းမိူင်းၶႄႇဝႃႈ မိူင်းထႆးဝႃႈ မိူင်းၵလႃးဝႃႈ ၵမ်းၵႂႃႇတီႈၼၼ်ႈတီႈၼႆႈယူႇတႃႇသေႇ။ ၽူႈပဵၼ်ပီႈပီႈၼွင်ႉၼွင်ႉၵေႃႈ တႅမ်ႈလိၵ်ႈႁႃၸွမ်းႁႃဝႃႈ မိူဝ်ႈလဵဝ်ၼႆႉ ၸၢႆးသၢႆမၢဝ်း ယူႇၼႃႈၵၢတ်ႇတူၼ်ႈလမ်းယႆး ဝဵင်းၵဵင်းမႂ်ႇၼႄႇ ဢမ်ႇၼၼ် ယူႇဝဵင်းၵဵင်းႁၢႆးၼႄႇ ဢမ်ႇၼၼ် ၵႂႃႇယူႇတၢင်းလႂ်ဢမ်ႇႁူႉၼေႃႈ တႅမ်ႈလိၵ်ႈၸွမ်းႁႃ ပိူၼ်ႈၵေႃႈၽၢၵ်ႇပၼ် ၸိူဝ်းၸႃႉပဵၼ်ပေႃႈၵႃႉလၢဝ်ပၢၼ် ၼႂ်းၵၢပ်ႈပၢၼ်ၼၼ်ႉၶႃႈ။ ပိူၼ်ႈၵႃႉမူ ၵႃႉပဵတ်း ၵႃႉၵႆႇ ၵႃႉဝူဝ်း ၵႃႉၵႂၢႆး ၵႃႉဝူဝ်းတၢင်ႇၵေႃႈယဝ်ႉ ၼႂ်းၵၢပ်ႈပၢၼ်ၼၼ်ႉၶႃႈ။ ၽိူဝ်ႇၽိူဝ်ႇလိၵ်ႈတေလႆႈထိုင်မိုဝ်းၸၢႆးသၢႆမၢဝ်း ႁူႉၶၢဝ်ႇငၢဝ်းဝႃႈ ၽူႈပဵၼ်မႄႈၸဝ်ႈၵျေးၸူး ဢမ်ႇယူႇလႂ်ၼႆလႄႈ ၵိုင်ႉၵၢင်ႉၵလိူတ်ႈၵလၢတ်ႈ ၼႅတ်ႈပႅၼ်ႇပွၵ်ႈမိူဝ်းႁိူၼ်း ၽိူဝ်ႇလႆႈလိၵ်ႈၵေႃႈ ၽိူဝ်ႇလိၵ်ႈတေထိုင်ၼႆႉ ပဵၼ်လိူၼ်လိူၼ်လူး ၼႂ်းၵၢပ်ႈပၢၼ်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းၵႂႃႇႁဵတ်းမႃး ၽိူဝ်ႇၸၢႆးသၢႆမၢဝ်း ပႅၼ်ႇပွၵ်ႈမိူဝ်းထိုင်ႁိူၼ်းၵေႃႈ ပွင်ႇဝႃႈ ပဵၼ်ဝႃႈ မႄႈၸဝ်ႈၵျေးၸူးၼၼ်ႉ လႆႈလူႉႁၢႆတၢႆၵႂႃႇပႅတ်ႈ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇပႅတ်ႈ လပ်းလွႆငိုၼ်းလွႆၶမ်းၵႂႃႇပႅတ်ႈၼႆလႄႈ ႁဵတ်းႁႂ်ႈၼမ်ႉၵႂၢမ်းဢၼ်ၼႆႉၵေႃႈ လႆႈပေႃႇၶိုၼ်ႈမႃးၼႂ်းမၢၵ်ႇဢွၵ်းဢေႃ တႅမ်ႈတၢင်ႇမႃးပဵၼ်လင်ႇၵႃႇၵပ်ႉပျႃႇဝေႃးႁႃႇရ ၵႂၢမ်းတႆးပၢၼ်မႂ်ႇ လေႃႇမုၼ်တူၼ်ၸႂ်ပၼ် ႁႂ်ႈပီႈၼွင်ႉတႆးၶုၵ်းၶူၼ်ႉဝူၼ်ႉလႆႈ ယႃႇပေလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇပေႃႈတေႃႇမႄႈ ပၼ်တၢင်းဢယေးယႂ်ႇ ၵူဝ်းၵႆႇၼပ်ႉယမ် တေႃႇပေႃႈတေႃႇမႄႈ။ ပေႃႈမႄႈတေပဵၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ သေတႃႉၼႆၵေႃႈ ယႃႇပေလႆႈလီဝူၺ်ႇလီၸင်းလီၸၢၼ်း ၶုၵ်းၶူၼ်ႉဝူၼ်ႉလႆႈ မိူဝ်ႈၽွင်းယၢမ်း ပေႃႈမႄႈၸဝ်ႈၵျေးၸူး တုၵ်ႉၶယၢပ်ႇၵိၼ်းတၢၼ်ႇလႂ်သေတႃႉၼႆၵေႃႈ ႁဝ်းလႆႈၵိူတ်ႇဢွၵ်ႇတွင်ႉမႄႈမႃး ပေႃႈမႄႈဢမ်ႇလႆႈငႅၼ်းၶေႃးႁဝ်းတၢႆပႅတ်ႈ ပေႃႈမႄႈဢမ်ႇလႆႈဢဝ်ႁဝ်းၵႂႃႇထိုမ်ပႅတ်ႈ ပေႃႈမႄႈဢမ်ႇလႆႈဢဝ်ႁဝ်းၵႂႃႇထိုမ်တူၵ်းႁူၺ်ႈတူၵ်းလွႆ ဢမ်ႇလႆႈၵႂႃႇထိုမ်ပၼ်ၼႂ်းၵႄႈၼမ်ႉၼႂ်းၼမ်ႉၼွင်ပႅတ်ႈ ႁဵတ်းႁႂ်ႈႁဝ်းလႆႈယႂ်ႇမႃး တေႃႇပေႃးလႆႈပဵၼ်ၵူၼ်းမူၼ်းပဵၼ်ႁၢင်ႈ မီးၵိရိယႃႇတၢင်းပဵၼ်ၵူၼ်း ၸေႉၸုင်ႇဢႃႇယုင်ႇ 32 ယိူင်ႈ 32 ပိူင် ပႅၵ်ႇသမ်ႉဝႃႈ ႁဝ်းဢမ်ႇလႆႈၵိူတ်ႇမႃး ႁွႆႈသၢႆၶေႃးသွႆးၵျူဝ်း ႁွႆႈငိုၼ်းႁွႆႈၶမ်း ဢမ်ႇလႆႈၼုင်ႈၵူၼ်ႈၶမ်း ဢမ်ႇလႆႈၼုင်ႈသိူဝ်ႈၶမ်း ဢွၵ်ႇတွင်ႉမႄႈမႃးသေတႃႉၼႆၵေႃႈ တၢင်းၵဵဝ်ႇၸႃးၼႂ်းသၽႃႇဝၵၢပ်ႈပၢၼ် တုၵ်ႉၶယၢပ်ႇၵိၼ်းတၢၼ်ႇလႂ် ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ၽေးၶဵၼ်မေႃငိူင်ႉဝႄႈသေလႄႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ယႃႇပေလႆႈလီဝူၺ်ႇလီၸင်းလီၸၢၼ်း တေႃႇပေႃႈတေႃႇမႄႈ တေႃႇၽူႈမီးၵုင်ႇမီးမုၼ် ထိုင်လႆႈလေႃႇမုၼ်တူၼ်ၸႂ်ပၼ်ၶႃႈ။ ၽူႈတီႈပဵၼ်ပေႃႈပဵၼ်မႄႈ ၽူႈယႂ်ႇၵူၼ်းလူင်ၵေႃႈ ၶတ်းၸႂ်ၵဵဝ်ႇၸႃး ယူႇၽၢႆႇတႂ်ႈၽြႃးတြႃးသင်ႇၶႃႇ မၼ်းတေပဵၼ်ပုၼ်ႈၽွၼ်းလီၼႃႇ တႃႇၸိူဝ်ႉၶိူဝ်းတႆး။ ၽူႈယႂ်ႇၵူၼ်းလူင် ဢမ်ႇသေႃႇသူၼ်းႁႂ်ႈလုၵ်ႈလၢၼ်ပီႈၼွင်ႉတႆး ၵႂၢင်ႇမဝ်းယူႇၼႂ်း တၼ်ႇႁႃႇၵိလေႇသႃႇ လေႃးၽ တေႃးသ မေႃးႁ တၼ်ႇႁႃႇၵိလေႇသႃႇ ပႃးဢဝ်လုၵ်ႈလၢၼ်ပီႈၼွင်ႉတႆး ၵႂႃႇၵိၼ်သုရႃႇပီႇယႃႇ ၼမ်ႉမဝ်း မဝ်းၶိတ်းႁူင်ၶိတ်းႁၢႆ မဝ်းၶိတ်းၵူၼ်ႈၶိတ်းႁဝ် ယူႇၼႂ်းၵႄႈၵၢင်မိူင်း ၶူင်းၵၢင် ယူႇပႅတ်ႈလၢႆ ယူႇလၢႆၵိၼ်လူင် ပိတ်ႉၽုၼ်ႇမုၵ်ႉလဵၼ်ႈ ယူႇၼႂ်းၵႄႈၵိဝ်ႇၵၢင်ဝၢၼ်ႈ ၸိူဝ်ႉၸႃႉၽူႈယႂ်ႇၵူၼ်းလူင် ၵဵဝ်ႇၸႃးပဵၼ်ၸွင်ႇၽိူၵ်ႇထီႉငမ်း မုင်ႈငမ်းဢဝ်တၢင်းမဵတ်ႉတႃႇတြႃး မုင်ႈငမ်းပၼ်ပီႈၼွင်ႉဢမျႃး လုၵ်ႈလၢၼ်ပီႈၼွင်ႉတႆး ဢၼ်ၼၼ်ႉလီႁဵတ်းဢိူဝ်ႈလုၵ်ႈ ဢၼ်ၼၼ်ႉလီႁဵတ်းဢိူဝ်ႈလုၵ်ႈ ဢၼ်ၼၼ်ႉလီငိူင်ႉဝႄႈၼႃႈ ၸႃႉၸိူဝ်းၼႆႉ ၵုမ်ႈၵွမ်ႈၼွမ်းဝႆႈ တေႃႇၽူႈယႂ်ႇၵူၼ်းလူင် သြႃႇသမႃး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈၼေႃႈ။ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆးလႄႈ သႅင်ၽႆးတၢင်းယဵၼ် ငႄႈၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ဢမ်ႇလႆႈသင်ႇသွၼ် ဢမ်ႇလႆႈသုင်းမ ဢမ်ႇလႆႈဢေႃးဝႃႇတ ၵူၺ်းၼႃႇ ပဵၼ်ၽွၼ်းလီၽွၼ်းၵျႃႉ။ ၸိူဝ်ႉၸႃႉႁဝ်းၶႃႈ မီးတၢင်းယဵၼ်ငႄႈ ႁူႉၸၵ်းၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ႁဝ်းလီႁဝ်းၵျႃႉ ၵွပ်ႈပိူဝ်ႈႁဝ်းမီးပေႃႈမီးမႄႈ။ ႁဝ်းဢမ်ႇမီးပေႃႈမီးမႄႈ ၽႂ်လႂ်တေၵိူတ်ႇဢွၵ်ႇ ၽႂ်လႂ်တေၵိူတ်ႇႁဝ်းဢွၵ်ႇမႃးလႆႈ။ ဢမ်ႇၸႂ်ႈဝႃႈ ၵဝ်ပဵၼ်ၵူၼ်း မီးပေႃႈမီးမႄႈ ၵဝ်ပဵၼ်ၵူၼ်း ၵိူတ်ႇဢွၵ်ႇမႃးၼႂ်းၵူင်မႆႉဢေႃႈ ၼူၵ်ႉၸွၵ်ႇႁေႃႈၵဝ်မႃးပဵၼ်ၵူၼ်း ဢလူဝ်းလူဝ်း ၵူၼ်းၼင်ႇၼႆၼႆႉ ၵူၼ်းမီးၽြႃးတြႃးသင်ႇၶႃႇ ယူႇၵႂႃႇၵိၼ်ၵႂႃႇ ဢသၢၵ်ႈၵေႃႈတေပွတ်းသေပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းႁဝ်းၽိူဝ်ႇၽိူဝ်ႇတေၵိူတ်ႇမႃးပဵၼ်ၵူၼ်းလႆႈၼိုင်ႈၵေႃႉၶႃႈ ယိင်းလႄႈၸၢႆး ၸၢႆးလႄႈယိင်းၵေႃႈ တေလႆႈမီးတၢင်းၶုၵ်းၶူၼ်ႉဝူၼ်ႉလႆႈတၢင်းတီႈလီဝႃႈ ၵဝ်ပဵၼ်ၼၢင်းယိင်းၼေႃႈ တေႁဵတ်းၼင်ႇႁိုဝ်တေလႆႈၽူဝ်တီႈလီ တေဢမ်ႇပေႉၵိၼ်ၵဝ်ၼေႃႈ ၼင်ႇႁိုဝ်ၵဝ်တေဢမ်ႇလႆႈမၢၼ်ႇလုၵ်ႈလၢႆပိူၼ်ႈၼေႃႈ ၼင်ႇႁိုဝ်ၵဝ်တေဢမ်ႇလႆႈတုၵ်ႉၶၼေႃႈ။ ၼၢင်းယိင်းပိူၼ်ႈၵေႃႈမေႃလိူၵ်ႈယူၺ်းတူၺ်းဢဝ် ၵူၼ်းၸၢႆးၵေႃႈမိူၼ်ၼင်ႇၵၼ်ၶႃႈ ပိူၼ်ႈၵေႃႈလိူၵ်ႈယူၺ်းတူၺ်းဝႃႈ ဢေႃႈ ၼၢင်းယိင်းၵေႃႉၼႆႉ ဢမ်ႇၵိၼ်ဝူၺ်ႇၸၢႆးဝူၺ်ႇၼေႃႈ ႁူႉၸၵ်းၵႃႈၶၼ်တၢင်းပဵၼ်ၼၢင်းယိင်းၼေႃႈ။ ၸႃႉၸိူဝ်းၼႆႉ ပိူၼ်ႈၵေႃႈတေမေႃလိူၵ်ႈယူၺ်းတူၺ်းဢဝ်ဝႃႈ မၢင်ၵေႃႉပဵၼ်ၽူဝ်ပဵၼ်မေး ၶႂ်ႈမီးလုၵ်ႈၵေႃႈမီးဢမ်ႇလႆႈ ၵေႃႈတင်းမီးထႅင်ႈ ၵွပ်ႈပိူဝ်ႈဝႃႈ ဝူတ်ႈၵၢမ်ႇၸၢတ်ႈဢွၼ်လႄႈပၢၼ်ဢွၼ် ပဵၼ်ၼင်ႇၼႆၶႃႈ။ မၢင်ၵေႃႉမီးလုၵ်ႈလၢင်းမႃးၵေႃႈ ပဵၼ်လုၵ်ႈလီလုၵ်ႈမျၢတ်ႈ လုၵ်ႈထွတ်ႈလုၵ်ႈမျၢတ်ႈ မၢင်ၵေႃႉတေမီးၵေႃႉလႂ်ၵေႃႈမီးဢမ်ႇလႆႈ ၵေႃႉၼိုင်ႈၵေႃႈလူႉႁၢႆတၢႆပႅတ်ႈၼႂ်းတွင်ႉ ၵေႃႉၼိုင်ႈၵေႃႈၵိူတ်ႇဢွၵ်ႇမႃးပဵၼ်ငၢၼ်းတၢႆဝႃႈ ၸပ်းယေႃးၵႃႇၼႃႇ တူၵ်းတၢင်းၶၢၼ်ၸႂ်ဝႃႈ မၼ်းမီးၸေႉၸုင်ႇၼႃႇလူး ၼႂ်းမိူင်းၵူၼ်း။ ပေႃးၸိူင်ႉၼင်ႇၼၼ် ပုတ်ႉထၵေႃးတမၽြႃး ထိုင်လႆႈၵဵဝ်ႇၸႃးၵေႃႇတင်ႈပုတ်ႉထသႃႇသၼႃႇဝႆႉဝႃႈ ဝူတ်ႈၽႂ်ၵေႃႈၵၢမ်ႇမၼ်း၊ ၵၢမ်ႇလီၵေႃႈၵၢမ်ႇလီၶႃႈ၊ ၵၢမ်ႇႁၢႆႉၵေႃႈၵၢမ်ႇလွင်ႈႁၢႆႉမႃး ထိုင်လႆႈႁူပ်ႉထူပ်းၺႃး ၼႂ်းလူၵ်ႈလေႃးၵ ၼႂ်းပၢၼ်ၵူၼ်း ပဵၼ်ၼင်ႇၼႆၶႃႈ။ မၢင်ၵေႃႉၵေႃႈ ၵိူတ်ႇမႃး တိုၵ်ႉႁႃလႆႈပီလဵဝ်သွင်ပီၵူၺ်းၼႄႇ ၵေႃႈလႆႈလူႉႁၢႆတၢႆပႅတ်ႈ မၼ်းပဵၼ်ၼင်ႇၼႆၶႃႈ။ မၢင်ၵေႃႉ ၵိူတ်ႇဢယွႆႇမႃး တမ်းပႆႇလႆႈတႄႇၼႃႈႁိူၼ်းတႃယေး တမ်းပႆႇလႆႈမီးၽူဝ်မီးမေး ၵမ်းလိုၼ်းသုတ်းၵေႃႈ လႆႈလူႉႁၢႆတၢႆပႅတ်ႈ မၼ်းပဵၼ်ၼင်ႇၼႆၶႃႈ။ တၢင်းပဵၼ်ယူႇၶွင်ၵူၼ်း ပေႃးၸိူင်ႉၼင်ႇၼၼ် သဵၼ်ႈသၢႆမၢႆတၢင်း ႁဝ်းၶႃႈလႆႈၵိူတ်ႇ လုၵ်ႈလၢၼ်ပီႈၼွင်ႉတႆးႁဝ်း မီးသႅင်ၽႆးပုတ်ႉထသႃႇသၼႃႇ မီးၽြႃး မီးတြႃး မီးသင်ႇၶႃႇ တႃႇယူႇၵႂႃႇၵိၼ်ၵႂႃႇ ၶႅၼ်းတေႃႈမေႃလိူၵ်ႈယွႆႈတူၺ်းဢဝ်ၶႃႈ။ ဢၼ်လႂ်တီႈပဵၼ်ၽွၼ်းလီ တေႃႇပိတ်ႉၸုပၼ်ႇ လႄႈ ဢၼႃႇၵၢတ်ႈမိူဝ်းၼႃႈ ၵဵဝ်ႇၸႃးၶႃႈ။ မၢင်ၵေႃႉ ပၢၼ်ပဵၼ်ၵူၼ်းၵေႃႈ ပိူမ်ႈမေႃၵႅတ်ႇလႅၼ် လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ႁဵတ်းၵႂႃႇၵႃႈဝႃႈၵႃႈပဵၼ် ယူႇၵႃႈဝႃႈၵႃႈပဵၼ် တူၺ်းဢဝ်ၶႃႈ။ လုၵ်ႈလီတႄႉ ပိူၼ်ႈဢွၼ်ပေႃႈမႄႈၶိုၼ်ႈၽႃႉ၊ လုၵ်ႈၸႃႉၼၼ်ႉ တေပႃးပေႃႈမႄႈၶိုၼ်ႈလုမ်း ၼင်ႇတီႈလႆႈႁေႃးပၼ်ယူႇတႃႇသေႇ မၼ်းပဵၼ်ၼင်ႇၼႆၶႃႈ။ ၵိုင်ႉၵၢင်ႉၵရိူတ်ႇၵလၢတ်ႈ ဢလူဝ်ႇလူဝ်ႇလူဝ်ႇ ၶႂ်ႈပဵၼ်သထေးလူင်ၵမ်းလဵဝ်ၼႆလူး။ မၢင်ၵေႃႉ ၵိုင်ႉၵၢင်ႉလႃႈလီ ႁဵတ်းၵႂႃႇလႆႈပဵၼ်သထေးၸူဝ်ႈၽႃႉမႅပ်ႈ ၵမ်းလိုၼ်းသုတ်းမႃးၵေႃႈ လႆႈၺႃးတီႉၺႃးၺွပ်း ၺႃးမၢပ်ႇၺႃးမႂ် မၼ်းပဵၼ်ၼင်ႇၼႆၶႃႈ။ ၺႃးပေႃႉၺႃးႁႅမ် ၺႃးငႅၼ်းတေႃႇၵၼ်ထႅင်ႈ မၼ်းပဵၼ်ၼင်ႇၼႆၶႃႈ။ တၢင်းပဵၼ်ယူႇပၢၼ်ပဵၼ်ၵူၼ်း ၸမ်တေလူႉႁၢႆတၢႆပႅတ်ႈ ပေႃးဢမ်ႇႁူႉၸၵ်းၽြႃးတြႃးသင်ႇၶႃႇ ၵေႃႈတူၵ်းတၢင်းၶၢၼ်ၸႂ်ၼႃႇၶႃႈ။ မၢင်ၵေႃႉၵေႃႈ လႆႈတၢႆႁူင်တၢႆၽၢႆးၵေႃႈမီးတင်းသဵင်ႈ တၢင်းပဵၼ်ယူႇၼႂ်းၵၢၼ်ပဵၼ်ၵူၼ်း ဢၼ်ဝႃႈၼၼ်ႉ ပီႈၼွင်ႉႁဝ်းၶႃႈ။ မၢင်ၵေႃႉၵေႃႈ ယၢပ်ႇၵိၼ်း မီးလွင်ႈမၢပ်ႇမႂ်ၵၼ် ႁိမ်ၵူႈငိုၼ်းၵၼ်ယဝ်ႉ ဢမ်ႇတႅၼ်းၵၼ်ၶိုၼ်း ၵေႃႈပဵၼ်တၢင်းၶၢၼ်ၸႂ် တေတၢႆၵေႃႈဢမ်ႇလႆႈလပ်းတႃ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၼႂ်းမိူင်းၵူၼ်း ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၸဝ်ႈၸၢႆးသိတ်ႉထတ်ႉထၼၼ်ႉ လႆႈၺႃးမႃးဢွၼ်တၢင်းၼႆလႄႈ ၸဝ်ႈႁဝ်းၶႃႈ ထိုင်လႆႈၵေႃႇတင်ႈပုၵ်းတင်ႈ ပိၼ်ႇၸသီႇလႁႃႈပႃး ပဵၼ်သိၼ်ႁႃႈသဵၼ်ႈၼႆႉ ဢေႇတီႈသုတ်းယဝ်ႉ ပႃႇၼႃႇတိပႃႇတႃႇ ဢမ်ႇလႆႈထုပ်ႉပေႃႉႁႅမ်ငႅၼ်းတေႃႇၽႂ်လႂ်၊ ဢတိၼ်ႇၼႃႇတႃႇၼႃႇ ဢမ်ႇလႆႈငိတ်ႈမၢပ်ႇမႂ်ဢဝ်ၶွင်ၽႂ်လႂ်၊ ၵႃႇမေႇသု ဢမ်ႇလႆႈၵူတ်ႉဢဝ်ၽူဝ်ဢဝ်မေး သေႃႇသူၼ်ႁႂ်ႈပိူၼ်ႈတႅၵ်ႇယၢႆႈယုင်ႈယၢႆႈတေႃႇၵၼ်၊ မုသႃႇဝႃႇတ ဢမ်ႇလႆႈၸႂ်ႉဝႃႇၸႃႇၼမ်ႉၵႂၢမ်း သေႃႇသူၼ်ဝႃႈႁင်းပိူၼ်ႈ လႅၼ်ၵိၼ်ပိူၼ်ႈ လႅၼ်ၵိၼ်ၼင်ႇမႄႈမူတ်ႉ ၵူတ်ႉၵိၼ်ၼင်ႇပူႇၽၢမ်း ၸႃႉၸိူဝ်းၼႆႉၶႃႈ ပိူၼ်ႈလႆႈပိုင်ႈ ဢမ်ႇလႆႈၵိူင်း ၼႂ်းပိၼ်ႇၸသီႇလႁႃႈပႃး။ ၶေႃႈတီႈႁႃႈ သုရႃႇမေႇရယ ဢမ်ႇလႆႈသုၵ်ႉယုင်ႈတေႃႇသုရႃႇပီႇယႃႇ ၼမ်ႉမဝ်း သီႇလိၵ်ႈမေႃႇယႃႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၶတ်းၸႂ်ၶႃႈ ပၼ်ႁႅင်းၸႂ်ၶႃႈ ၼႂ်းသၽႃႇဝၵႃႈပၢၼ် ၼႂ်းလူၵ်ႈလေႃးၵ ၼႂ်းလူၵ်ႈပဵၼ်ၼင်ႇၼႆ မီးတၢင်းတုၵ်ႉၶယၢပ်ႇၵိၼ်းၵၼ် ၵူႈဝၢၼ်ႈၵူႈမိူင်း ၵွပ်ႈဢီႈသင် ၵွပ်ႈပိူဝ်ႈလေႃးၽ ၶွင်ၽူႈယႂ်ႇၵူၼ်းလူင်ၼၼ်ႉၼႃႇ မၼ်းႁဵတ်းႁႂ်ႈပဵၼ်ၼင်ႇၼႆၶႃႈ။ ၶႂ်ႈၶွႆၵၼ် ၽႂ်လီသေတူဝ်ၸဝ်ႈၵဝ်ႇဢမ်ႇလႆႈ ဢၼ်ၼၼ်ႉ တီႈတေယႃႉပိူၼ်ႈႁႂ်ႈလႆႈ မၼ်းပဵၼ်ၼင်ႇၼႆၶႃႈ။ ၸႂ်ႉပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၶေႉၶဵင်ႇပိူၼ်ႈဢမ်ႇလႆႈယဝ်ႉ လႅၼ်ႈႁႃဢႃႇၼႃႇ လႅၼ်ႈႁႃလၢၵ်ႈၼၢၵ်ႈ မိတ်ႈလႅဝ်းၵွင်ႈၵၢင်ႇ ၸွမ်းထုပ်ႉၸွမ်းပေႃႉ ၸွမ်းႁႅမ်ၸွမ်းငႅၼ်းတေႃႇၵၼ် မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၼႂ်းပိၼ်ႇၸသီႇလႁႃႈပႃး ဢမ်ႇဝႃႈမၢႆမီႈဝၢၼ်ႈမိူင်း ဝၢၼ်ႈမိူင်းလႂ်ၵေႃႈယဝ်ႉ ၼႂ်းလူၵ်ႈလေႃးၵ ဢမ်ႇပူၼ်ႉလႆႈၼႂ်းၶေႃႈပိၼ်ႇၸသီႇလႁႃႈပႃးၼႆႉ လႃႈလႃႈ။ ပေႃးႁဝ်းမီးတၢင်းၵျိူဝ်းၸႃး မၵ်းမၼ်ႈမၼ်ႈၵိုမ်း ဢမ်ႇၽိတ်းပိူင်ႁိူင်းၵိူင်းၵေႃႈ တၢင်းႁိူင်းပိူင်းသႂ်ၼၼ်ႉ မၼ်းတေထွင်ႇပိူင်းပၼ်ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ႁဝ်းတေလႆႈႁပ်ႉၶၢမ်ႇၽွၼ်းလီ ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဢင်ႇၵႃႇဝၼ်းၵၢၼ်း တီႈ 23 ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ် 8 ပထမမႂ်ႇ ၶိုၼ်ႈ 9 ၶမ်ႈ လိူၼ် 8 ပီသႃႇသၼႃႇ 2569 ဝႃႇ တေပဵၼ်ပီဝႃႇထပ်ႈ လိူၼ် 8 သွင်ႁူၺ်ႇၶႃႈ တေၶဝ်ႈဝႃႇ တုတိယဝႃႇ တေၵႂႃႇၶဝ်ႈဝႃႇ ၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 29 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး တေႁူပ်ႉထူပ်းၺႃး လိူၼ် 8 တုတိယမူၼ်း ပီႈၼွင်ႉႁဝ်းၶႃႈ လိူၼ် 8 ပထမ တေမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး တၼင်းလႃႇ ဝၼ်းၸၼ် တီႈ 29 ၼႂ်းလိူၼ်ႁူၺ်ႇတီႈ 6 ၼႆႉၶႃႈၼေႃႈ။ ၸမ်ၶဝ်ႈမႃးလွႆးလွႆး ငွႆႈၶဝ်ႈမႃးၵူႈဝူင်ႈၵူႈဝၼ်းယဝ်ႉ။ ၵူၺ်းၼႃႇဝႃႈ လိူၼ် 8 ဢမ်ႇဝႃႈ 8 ႁူၺ်ႇလဵဝ် သွင်ႁူၺ်ႇ ပထမ တုတိယ သေတႃႉၼႆၵေႃႈ တၵ်းတေလႆႈပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းဝၼ်းဢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃးဝၼ်းဢင်ႇၵႃႇ။ ၵူၺ်းၼႃႇ ၶႃႈႁဝ်းပဵၼ်ၵူၼ်းဝၼ်းဢင်ႇၵႃႇ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ် 8 ၸွင်ႇလႆႈ လီၵူဝ်ၵႆတႆႈၼႃႇၶႃႈ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ဢမ်ႇပႆႇလီတဵဝ်းၽႂ်ၸပ်းတဵၼ်းတႆႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ။ ဝၼ်းဢင်ႇၵႃႇ ဝၼ်းၵၢၼ်း ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈၶႃႈ ၸဵမ်ဝၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆးပႃး ဢမ်ႇလီတေၸႃႉ ႁဵတ်းမႄးယႃႉၶႂၢၵ်ႈ သွင်ၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း ၽႂ်ႁဵတ်းၺႃးဝၼ်းမိူဝ်ႈၼႆႉ ၵမ်းၾႆးမႆႈသွင်ၾႆးဝႃႈ ၵမ်းၾႆးမႆႈ မေႃႈၶဝ်ႈမေႃႈၽၵ်းဝႃႈ တေၵိၼ်ၶဝ်ႈတႃႇလႂ်ၵေႃႈ မေႃးမေးၵၼ်ယူႇတႃႇသေႇဝႃႈ ပိၼ်ႈၽိူၼ်ၶဝ်ႈၽိူၼ်ၽၵ်းယူႇတႃႇသေႇ ထုပ်ႉထုပ်ႉပေႃႉပေႃႉ ႁႅမ်ငႅၼ်းၵၼ်ယူႇတႃႇသေႇ လႆႈၵိၼ်ၶဝ်ႈၵပ်းၼမ်ႉတႃယူႇၵူႈတႃႇၼၼ်ႉၼေႃႈ။ ပိူၼ်ႈထိုင်လႄႉၵၼ်ၶႃႈ ဢမ်ႇၸႂ်ႈၶေႃႈႁၢမ်ႈသီး။ မွင်ၵေႃႉပိူၼ်ႈၵျိူၵ်ႈလူး မွင်ၵေႃႉပိူၼ်ႈၵျိူၵ်ႈႁႆႈယူႇတႃႇသေႇ ၵျိူၵ်ႈထုပ်ႉပေႃႉႁႅမ်ငႅၼ်းၵၼ် ၵၢင်ၶမ်ႈမႃးၼႆႉ ၵႃႈလၢႆးသႂ်ႇၵၼ်လူး တင်းၽူဝ်တင်းမေးၼႃႇ။ ၵၢင်ၶိုၼ်းမႃးၼွၼ်းၸွမ်းၵၼ် ဢလူဝ်ႇ ၵၢင်ၼႂ်မႃးၵေႃႈ ပူၼ်ႉၵွင်ႈၵေႃႈတႃ တႃၵေႃႈတူၺ်း သူပ်းၵေႃႈတူၺ်း ပႃးၵၼ်ၵႂႃႇႁႃမေႃ ၵၢတ်ႇၵၼ်ၼႃႈၵၢၼ်ထႅင်ႈ 2-3 ဝၼ်း ပေႃးႁၢႆယဝ်ႉ ၸွင်ႇၵွႆႈလႆႈငိုၼ်းထႅင်ႈ ၸွင်ႇၵွႆႈလႆႈၵႂႃႇႁဵတ်းၵၢၼ် ၸိူင်ႉၼႆ မၼ်းၵေႃႈမီးၵူၼ်းၵျိူၵ်ႈယူႇ ၵူၺ်းၼႃႇ မၼ်းပဵၼ်ၵူၼ်းၵမ်ႈဢေႇ ၵူၺ်းၼႃႇ ၵူၼ်းၵမ်ႈၼမ်ၼမ်ၼၼ်ႉ ပိူၼ်ႈၶႂ်ႈလႆႈၵိၼ်ၶဝ်ႈႁူမ်ႈၽိူၼ်တူၺ်းလိူၼ် ႁူမ်ႈႁူၺ်ႇဝူၺ်ႇမႅတ်ႉတႃႇ ႁူင်းႁွင်ႈၵၢင်ၸွင်ႈ ႁူင်းလူင်သူင်ႇ တၢင်းႁၵ်ႉတၢင်းပႅင်း မႅတ်ႉတႃႇဢီးလူတေႃႇၵၼ်လူး။ ၽူဝ်လႆႈၵိၼ် မေးလႆႈၵိၼ် ၽူဝ်လႆႈၼုင်ႈ မေးလႆႈၼုင်ႈ လုၵ်ႈလၢင်းဢမ်ႇတုၵ်ႉၶယၢပ်ႇၵိၼ်း လုၵ်ႈလၢင်းဢမ်ႇၼႃႈလဵၵ်ႉတႃလဵၵ်ႉ ဢမ်ႇၸႂ်လဵၵ်ႉၶေႃးၶူမ် လႆႈၵိၼ်လႆႈၼုင်ႈ လႆႈဝႆလႆႈၵႂႃႇလႆႈပႆ ၵူၼ်းၵမ်ႈၼမ်ၼမ် ပိူၼ်ႈပၢတ်ႇထၼႃႇၼင်ႇၼႆလူးၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ မၼ်းမူၺ်ႉလွင်ႈၵူၺ်ႈလႄႈဢွႆႈ ဢမ်ႇလီတေၸႃႉတႅပ်းဢိတ်ႇၵိၼ် ၽုၵ်ႇသွမ်ႈၵူၺ်ႈလႄႈဢွႆႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆႇမႃးႁူပ်ႉထူပ်းၺႃးၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႉဢမ်ႇမႅတ်ႈဢမ်ႇမၢၼ်ႇ ဢမ်ႇလီတေၸႃႉ ႁႅၵ်ႇလူင်းၼႃႈၵၢၼ်မႂ်ႇပႃး ပႅၵ်ႉသမ်ႉဝႃႈ ႁူပ်ႉထူပ်းၺႃးၵဝ်ႈၶမ်ႈ တေဝီယၢမ်းသေတႃႉၼႆၵေႃႈ ဝၼ်းၸူမ် ဝၼ်းဢမရိသၸူၵ်ႈ ဝၼ်းလႃႇၸႃႇလွင်ႈၸူၵ်ႈ ဝၼ်းႁူဝ်ၶဝ်ႈသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီမင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႄႈၵေႃႇတင်ႈပုၵ်းတင်ႈ ဢမ်ႇဝႃႈမိူင်းတႆးလႄႈမိူင်းထႆး မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇထၢင်ႇသဝ်း ယူႇဝဵင်းၵဵင်းမႂ်ႇ တေလႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တေလႆႈၵႂႃႇပုၵ်ႉၸေႃႇတီႈၵျွင်းဝတ်ႉၽြႃးသိင် မိူဝ်ႈၼႆႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး ဝဵင်းၵဵင်းမႂ်ႇ ပေႃးပဵၼ်တီႈၵၢၼ်တီႈၵျွင်းပုၵ်ႉၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင် သၼ်ပူႇရီႇ ၼွင်ၵႅဝ်ႈၶႃႈ ၵႂႃႇပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးၼေႃႈ ၶွင်တႄႉတႄႉၶႃႈ။ ဢမ်ႇၸႂ်ႈဝႃႈပဵၼ်ၶွင် မၼ်းၸႂ်ႈၶွင်လၢတ်ႈလဵၼ်ႈလၢတ်ႈလၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈလွင်ႈလၢတ်ႈလဵၼ်ႈလၢတ်ႈလၢႆ ဢမ်ႇၸႂ်ႈလွင်ႈၵႃႉၶၢႆ ၶႂ်ႈသဵတ်ႈၶႂ်ႈၸိူဝ်ႉ ပိုတ်ႇလဵၼ်ႈသဵတ်ႈၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈၼႃႇ။ ပေႃးၸိူင်ႉၼင်ႇၼၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵႂၢႆႇတီႈလဵဝ်ၶႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ၵႄႈၵၢင်ဝဵင်းလမ်းပုၼ်းၶႃႈ။ ၶဝ်ႈၵႂႃႇၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ပုၵ်ႉၸေႃႇလႆႈတီႈၸဝ်ႈမႄႈၸႃႇမတေႇဝီႇ ၼႂ်းဝဵင်းလမ်းပုၼ်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ႇၶႃႈ။ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈၼႃႇ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ၶႃႈ။ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၼၼ်ႉၶႃႈ ပုၵ်ႉၸေႃႇတီႈၼၼ်ႈၼေႃႈ။ တီႈၵျွင်းၸွမ်တွင်း တီႈသႅင်ႇၵႃႇၽီႇ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ၶွင်တႄႉတႄႉ ၵႃႇထႃႇတူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ ယူႇတီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ် ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၼၼ်ႉၶႃႈ။ လူင်းလွႆဢိၼ်းထၼူၼ်းမႃး ငွၵ်းၵႂႃႇၽၢႆႇၶႂႃ ၶဝ်ႈၵႂႃႇဝၢၼ်ႈၶွင်ပဝ်ႇၼိူဝ်ယဝ်ႉ တေယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ တီႈပိူၼ်ႈၶၢႆၶူဝ်းၵုၼ်ႇ တီႈငဝ်ႈမၢၵ်ႇမူင်ၼၼ်ႉၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈ ပီႈၼွင်ႉတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃႉၸွၼ်ႈ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇတီႈပိူၼ်ႈ ဢၼ်ၼႆႉယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလီ ပုၵ်ႉၸေႃႇလႆႈတီႈၼၼ်ႈၶႃႈ တီႈသႅင်ႇၼွင်ႉၼၢင်းလႅင်ၼၼ်ႉၼေႃႈ။ မွင်းလိူၼ်ဢေႃႈ မီးဝၼ်းလီဝၼ်းမျၢတ်ႈဝၼ်းထုၼ်းၼမ်ၶႃႈ။ မွင်းလိူၼ် မီးဝၼ်းလီဝၼ်းမျၢတ်ႈဝၼ်းထုၼ်းဢေႇၶႃႈ။ ၵူၺ်းၼႃႇဝႃႈ ၼႂ်းၽွင်းယၢမ်းလိူၼ် 8 ပထမမႂ်ႇၼႆႉၶႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈ တေမီးပွၵ်ႈတႃႇႁူးဝၼ်းပုတ်ႉ ဝၼ်းပုတ်ႉတီႈ 24 8 ပထမမႂ်ႇ ၶိုၼ်ႈ 10 ၶမ်ႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပဵၼ်ဝၼ်းႁူဝ်ဢွၵ်ႇၼေႃႈ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ ၵူၺ်းၼႃႇပဵၼ်ဝၼ်းပႅတ်ႈၶႃႈ။ မင်ႇၵလႃႇလီမင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈၶႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 26 8 ပထမမႂ်ႇ ၶိုၼ်ႈ 12 ၶမ်ႈ ၸၼေႇ ဝၼ်းသဝ်တီႈ 27 8 ပထမမႂ်ႇ ၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း တၼင်းၼူၺ်ႇ ဝၼ်းတိတ်ႉတီႈ 28 လိူၼ် 8 ပထမမႂ်ႇ ၶိုၼ်ႈ 14 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ။ တၼင်းလႃႇ ဝၼ်းၸၼ် ထီႉ 29၊ 8 ပထမမႂ်ႇ ၶိုၼ်ႈ 15 ၶမ်ႈ လိူၼ် 8 မူၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇၵၢၼ်ၵႂႃႇၵျွင်း ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၶႃႈ။ ၵူၺ်းၼႃႇ ဢမ်ႇပႆႇၸႂ်ႈဝၼ်းၶဝ်ႈဝႃႇၶႃႈၼႃႇ။ တၼင်းလႃႇ ဝၼ်းၸၼ် ထီႉ 29 ၼႆႉၼေႃႈ ၵွပ်ႈပိူဝ်ႈဝႃႈ ပီၼႆႉ တေၶဝ်ႈဝႃႇ တုတိယဝႃႇ ပီဝႃႇထၢပ်ႈ ၼႂ်းပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပီႈၼွင်ႉႁဝ်းၶႃႈ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၶႃႈ။ ၼႂ်းဝၼ်းထီႉ 24၊ 26၊ 27၊ 28၊ 29 ယဝ်ႉၵေႃႈ ဝၼ်းထီႉ 1 ၼႆၶႃႈၼေႃႈ။ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်မူး ၼႃႈၽြႃးပဵၼ်ၸဝ်ႈလႆႈလီၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်းၼေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလဵၵ်ႉဝၢၼ်ႈမေႃႈ ဢိူင်ႇပုင်ယၢင်းၶူၵ်ႉၼႆၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႉ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၶႃႈ ဝၼ်းထီႉ 24 ဝၼ်းထီႉ 26 ဝၼ်းထီႉ 27 ဝၼ်းထီႉ 28 ဝၼ်းထီႉ 29 တေႃႇပေႃးထိုင်လိူၼ်မူၼ်း လႆႈလီၼႃႇၶႃႈ ၼႂ်းၵႄႈၵၢင် 8 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတွင်ႈထၢမ်ၵၼ်ၶဝ်ႈမႃးတင်းၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းပီႈၼွင်ႉႁဝ်းၶႃႈ။ ဢလူဝ်း လူဝ်း လူဝ်း လၢႆလၢႆၵျၢပ်ႈၶႃႈ။ မိူဝ်ႈဝႃးၼႆႉ ပေႃႈၸေးလေး ႁွမ်သိမ်းဝႆႉတႃႇသေႇၶႃႈ။ ပေႃးမၼ်းလူင်းၵေႃႈ ၼႅတ်ႈသိုဝ်ႉၶႃႈ၊ ပေႃးမၼ်းၶိုၼ်ႈၵေႃႈ မွင်ပွၵ်ႈၵေႃႈ ၼႅတ်ႈၶၢႆယဝ်ႉ သိုဝ်ႉတီႈလိၼ် ပေႃႈၸေးလေး ပဵၼ်ဢၼ်ၸူမ်းၸွမ်းပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ႇပေႇ ထမ်ႈပႃႇ ႁူၺ်ႈၽႃ ၵွင်းမူးမိူင်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ တီႈဝၢၼ်ႈႁူၺ်ႈၽႃ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ။ ၵပ်းသိုပ်ႇတွင်ႈထၢမ်တီႈၼွင်ႉယိင်းသၢဝ်ၶမ်းၽူင်း တွႆႇသၢႆမၢႆၽူင်းႁႃၵၼ်ၵေႃႈလႆႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵွင်းမူးမိူင်း မႃးၼႂ်းဝဵင်းပၢင်မၢၵ်ႇၽႃၵေႃႈလႆႈၶႃႈ။ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ၶႃႈ ၵႂႃႇပုၵ်ႉၸေႃႇတီႈမႄႈတႅင်ၶႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸပ်းၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး တီႈတၢင်းငွၵ်းငဝ်းမႆႉလူင် ၸပ်းၵၼ်တင်းသႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလႃးၵႃးၶီႇ ၶဝ်ႈၵႂႃႇၼႂ်းသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉမိူင်းငၢၼ်း ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇတီႈၼၼ်ႈၶႃႈၼေႃႈ။ ၼႂ်းၽွင်းယၢမ်းတႃႇတီႈတေၶၢႆႉတီႈယူႇတီႈၵိၼ်ၵၼ်ၶႃႈ ၼႂ်းလိူၼ် 8 ပထမမႂ်ႇၼႆႉၵေႃႈ မိူဝ်ႈၽုၵ်ႈၼႆႉ ဢမ်ႇပႆႇလီၶၢႆႉ ပႅၵ်ႉသမ်ႉဝႃႈပဵၼ်ဝၼ်းထုၼ်းသေတႃႉၼႆၵေႃႈ ၵွပ်ႈပိူဝ်ႈပဵၼ်ဝၼ်းၽီၵိၼ်ၵူၼ်းၶႃႈၼႃႇ။ ပွၵ်ႈတေႃႇႁူဝ်ဝၼ်းပုတ်ႉ ထီႉ 24 ၼႆႉၼေႃႈ တေၶၢႆႉလႆႈ ဝၼ်းၸၼေႇ ဝၼ်းသဝ် ထီႉ 27 ၶႃႈ 8 ပထမမႂ်ႇ ၶိုၼ်ႈ 13 ၶမ်ႈ၊ တၼင်းၼူၺ်ႇ ဝၼ်းတိတ်ႉ ထီႉ 28 ပထမမႂ်ႇ ၶိုၼ်ႈ 14 ၶမ်ႈ ဝၼ်းၽိတ်ႈ ဝၼ်းလိူၼ်မူၼ်း ၼၼ်ႉၵေႃႈၶၢႆႉလႆႈၶႃႈ။ တၼင်းလႃႇ ဝၼ်းၸၼ် ထီႉ 29 ၼၼ်ႉၶႃႈ လိူၼ် 8 မူၼ်း ၵေႃႈၶၢႆႉလႆႈ ၵႂႃႇယူႇတီႈမႂ်ႇၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ တေပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၽုၵ်ႈႁဵတ်းဢီႈသင်လီ ဢမ်ႇလီႁဵတ်းဢီႈသင်လႆႈၶႃႈၼေႃႈ။ ယွၼ်းလိုဝ်ႈၵႅပ်ႉၼိုင်ႈၶႃႈ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်း ယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ႁႄႇလူဝ်ႇ မႂ်ႇသုင်ၶႃႈပေႃႈ။ ဝႃႈႁႄႇလူဝ်ႇ။ ႁၼ်လၢႆးၵၢၼ်ပေႃႈႁိုင်ၼႃႇယဝ်ႉၼႆ တႆႈတဵၼ်းဝၼ်းလႂ်လီၼႆၶႃႈဢေႃႈ။ ၵူၼ်းဝၼ်းႁၢင်ႈၶႃႈ။ ဝၼ်းတိတ်ႉၶႃႈဢေႃႈ။ တေတႆႈလႆႈ တႆႈလႆႈၼႃႇ ၵႂႃႇပုၵ်ႉၸေႃႇတီႈလႂ်မႃးလႃႇၼႆ။ ၼမ်ႉမေႃႇသၢဝ်းဝႃးၶႃႈ မၢင်ပွၵ်ႈၵေႃႈ ၼမ်ႉမေႃႇ မီးဢၢႆၼႆဢေႃႈ။ လႆႈ လႆႈ လႆႈၶႃႈ။ မီးဝၼ်းထီႉ 20 ဝၼ်းထီႉ 20 လႆႈ 22 လႆႈၼႃႇ။ ဢေႃႈၶႃႈ။ ဝၼ်းထီႉ 20 ဝၼ်းထီႉ 22 ယဝ်ႉၵေႃႈ ဝၼ်းထီႉ 29 လိူၼ် 8 မူၼ်းၼေႃႈ။ ဢေႃႈၶႃႈ။ ၵူႈပွၵ်ႈတူၺ်းၼႂ်းတၢင်းၾဵတ်ႉပုၵ်ႉ ဢူဝ်းထွပ်ႉၼႆႉ။ ဢေႃႈၶႃႈ။ ၵူႈၶၢင်ႈ မိူဝ်ႈလဵဝ် တိတ်းတေႃႇႁႃၵေႃႈဢမ်ႇလႆႈ ၽူတ်ႉႁႃၵေႃႈဢမ်ႇလႆႈ။ ၵႂႃႇတူၺ်းတီႈတႆးထႆး 198 ၼၼ်ႉၼႃႇ။ ဢေႃႈ ၽႃႇသႃႇဢင်းၵိတ်ႉ။ လႆႈၶဵၼ်မႃးႁိုဝ်ၶႃႈၼၼ်ႉ။ တႆး TAI ၼေႃႈ။ ဢေႃႈ ယဝ်ႉၵေႃႈ THAI ထႆး ဢေႃႈ တႆးထႆး 198 တီႈမီးႁၢင်ႈၶူးဝႃးၼၼ်ႉၼႃႇ။ ဢေႃႈၶႃႈ။ ဢေႃႈၶႃႈ။ ၵႂႃႇတူၺ်းတီႈ ၼၼ်ႉၼႃႇ ၼဵၵ်းတိတ်းတၢမ်းဢဝ်ၼႃႇ ပေႃးဝႃႈ ၵွပ်ႈပိူဝ်ႈဝႃႈ ဢဝ်ပဵၼ်တႆးၵေႃႉဢမ်ႇလႆႈ မၼ်းတဵမ်ဢဝ်ၼေႃႈ။ ဢေႃႈၶႃႈ ဢေႃႈၶႃႈ။ တႆးထႆး 198 ၼႃႇ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်။ မႂ်ႇသုင်ၶႃႈပေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈၶႃႈ။ ဝၼ်းလႂ်တႆႈတဵၼ်းလီၶႃႈ။ ၵူၼ်းဝၼ်းႁၢင်ႈဢေႃႈ ၵူၼ်းဝၼ်းႁၢင်ႈၶႃႈ ၵိူတ်ႇဝၼ်းႁၢင်ႈၶႃႈ။ ဝၼ်းတၼင်းလႃႇ။ တၼင်းလႃႇ ဝၼ်းၸၼ် တႆႈပွၵ်ႈတေႃႇႁူး မႂ်းဝၼ်းတၼင်းလႃႇ ဝၼ်းၸၼ် ထီႉ 22 ပွၵ်ႈတေႃႇႁူး ဝၼ်းပုတ်ႉ ထီႉ 24 26 ယဝ်ႉၵေႃႈ 29 လိူၼ် 8 မူၼ်းၶႃႈၼႃႇ။ ဢေႃႈၶႃႈ။ ပူႇၸေႃႇလႂ်မႃးၶႃႈလႃႇ။ တီႈဝဵင်းလမ်းပူၼ်းၼေႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇၼေႃႈ။ ဢေႃႈၶႃႈ။ ဢေႃႈၶႃႈ ထၢမ်ဢီႈသင်ထႅင်ႈၶႃႈ။ လိူၼ်ပူၼ်ႉၼႆႉ ၶႃႈတႆႈတႃႇၽၢႆႇသၢႆႉၼႆႉ လူင်းႁွတ်ႈၵိုင်ႇ ယဝ်ႉၵေႃႈ ၾႆးမွတ်ႇၼႆႉ တွင်းတေပဵၼ်ယၢင်ႇၶႃႈ။ ၶႃႈ လႅမ်ႈၸေႈႁၢင်ႈဢေႃႈ။ လႅမ်ႈၸေႈၽိူၵ်ႇဢေႃႈ။ လႅမ်ႈၸေႈၽိူၵ်ႇၼႆႉၼေႃႈ။ ၵူၼ်းတၼင်းလႃႇ ဝၼ်းၸၼ် ဢသၢၵ်ႈၵႃႈႁိုဝ်ႁႃႉလႃႇၼႆႉ။ 52 ဢေႃႈ။ 52 ၼႆႉၼေႃႈ။ ဢၼ်ၼႆႉၵေႃႈ သတိ လွင်ႈတၢင်းၵိၼ်တၢင်းယမ်ႉ ယႃႇပေၵႂႃႇယူႇၸမ်ၸိူဝ်းၸႃႉပိူၼ်ႈသူႇသီႇလိၵ်ႈဝႃႈ ယႃႇပေ ၸိူဝ်းၸႃႉပိူၼ်ႈၵိၼ်လဝ်ႈၵိၼ်သူႇသီႇလိၵ်ႈၸိူဝ်းၼႆႉၼႃႇ။ ဢေႃႈ ယႃႇပေၵႂႃႇယူႇၸမ်ပိူၼ်ႈ ယဝ်ႉၵေႃႈ ယႃႇပေၵိၼ်ၶွင်တီႈမၼ်းၶွင်ၶၢဝ်းဢႃႉ ၶွင်ၶဵဝ်ဢႃႉၼေႃႈ။ ယႃႇပေၵိၼ်ၶွင်ၶဵဝ် ပေႃးႁႂ်ႈတေၵိၼ်ၼႆႉၵေႃႈ ႁဵတ်းႁႂ်ႈမၼ်းသုၵ်းယဝ်ႉၵိၼ်ၼႃႇ။ ဢေႃႈၶႃႈ။ ၵႃႈၼၼ်ႉၵူၺ်း မၼ်းၸႂ်ႈၽေးၶဵၼ်ဢၼ်တရၢႆႇၼႃႇ။ ဢေႃႈၶႃႈ။ ပေႃးႁဝ်းၵိၼ်ၺႃးသႂ်ႇၼႆႉ မၼ်းၵႆႉၸပ်းယေႃးၵႃႇ ၸပ်းမႃးၸွမ်းတၢင်းၵိၼ်ႁဝ်းၼႃႇ။ ဢေႃႈၶႃႈ။ ၶႃႈ ယိၼ်းလီမႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဝႃႈႁိုဝ်လူး။ ၶႂ်ႈယွၼ်းတိုၵ်းသႃဢိတ်းၶႃႈ။ လွင်ႈသင်လႃႇ လူး။ တိုၵ်ႉပၢင်ႇဢိတ်း လႆႈ တေယၢႆႉႁွင်ႈဢေႃႈ။ ၶႂ်ႈယၢႆႉႁွင်ႈၼႆႉ ယၢႆႉဝၼ်းလႂ်လီၶႃႈၼၼ်ႉ။ ၵေႃႈတေၶၢႆႉၵူၼ်းဝၼ်းသင်ၶႃႈလႃႇ။ ဢၼ်ၶႃႈလႆႈပဵၼ်ဝၼ်းၵႃႈတႄႉဢေႃႈ။ ၵူၼ်းၸႃႇသပတေး ဝၼ်းၽတ်းၼႆၼေႃႈ။ ၶၢႆႉဝၼ်းထီႉ 20 25 25 လႆႈၼႃႇ။ ဝၼ်းထီႉ 25 တီႈတေထိုင်ၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဝၼ်းထီႉ 25 လႆႈၼေႃႈ။ ဝၼ်းထီႉ 22 လႆႈ 22 25 ၼႆၼေႃႈ။ 22 25 လႆႈ 2 ဝၼ်းၼႆၶႃႈၼေႃႈ။ ဢေႃႈၶႃႈ ဝၼ်းထီႉ 1 ၵေႃႈလႆႈၶႃႈၼေႃႈ။ ဢေႃႈ ဝၼ်းထီႉ 1။ ဢေႃႈၶႃႈ ဢေႃႈၶႃႈလူး။ ၵၢင်ၶမ်ႈလႆႈ ၶိင်ႇလႂ်ၵေႃႈလႆႈၶႃႈၼေႃႈ။ ယႃႇပေၶၢႆႉၼႂ်းၶိင်ႇတီႈမၼ်းလပ်းသိင်ႇလုၵ်ႈ ပေႃးတေၶၢႆႉၵေႃႈ ၵႄႈၵၢင် ၽႃႉပၢင်ႇမိူင်းလႅင်း ဢွၼ်တၢင်းၵၢင်ဝၼ်းတူၵ်းလိၼ်ၼႃႇ။ ဢေႃႈ ဢေႃႈ ဢေႃႈၶႃႈ။ ယႃႇပေၶၢႆႉၼႂ်းမိူဝ်ႈၽွင်းယၢမ်းမၼ်းလပ်းသိင်ႇၼေႃႈ။ ဢေႃႈၶႃႈ ဢေႃႈၶႃႈ။ ယူႇတၢင်းလႂ်ၵၼ်လႃႇလုၵ်ႈ။ ယူႇတၢင်းဝဵင်းၵုမ်ၵၢမ်ၼႆႉဢေႃႈ။ ဝဵင်းၵုမ်ၵၢမ် သႃႇရၽီးၼႆႉဢေႃႈ။ ဢေႃႈ ၽုၵ်ႇၸေႃႇတဵၼ်းတီႈလႂ်လႃႇ ဝဵင်းၵုမ်ၵၢမ်ၼႆႉ။ တီႈဝဵင်းၵုမ်ၵၢမ်ၼႆႉၶႃႈဢေႃႈ။ ၸမ်ၵၼ်ၼႆၼေႃႈ။ ဢေႃႈ။ ယိၼ်းလီမႂ်ႇသုင်။ ဢေႃႈၶႃႈ ယိၼ်းၸူမ်းဢေႃႈၶႃႈ ၸူမ်းၼမ်ၼမ်ၶႃႈ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ ဢေႃႈ ဝႃႈႁႄႇလူဝ်ႇ။ ၶႃႈ ၶႂ်ႈထၢမ်ဝႃႈ ဝၼ်းလႂ်တေလီၼႆၶႃႈဢေႃႈ။ တေႁႅင်းလႃႇ မႄႈလဵင်ႉ။ တေႁႂ်ႈလုၵ်ႈၵႂႃႇယူႇႁေႃၶႃႈဢေႃႈ ၶိုၼ်ႈႁူင်းႁဵၼ်းၶႃႈဢေႃႈ။ တေဢဝ်ၵႂႃႇ လုၵ်ႈၵႂႃႇဢၢပ်ႈႁူင်းႁဵၼ်းၼႆႁႃႉၼႄႇ။ ဢေႃႈၶႃႈ။ လုၵ်ႈႁဝ်းၵိူတ်ႇဝၼ်းသင်လႃႇ။ ၵိူတ်ႇဝၼ်းဢႃးတိတ်ႉၶႃႈဢေႃႈ။ တၼင်းၼူၺ်ႇ ဝၼ်းတိတ်ႉ ဢဝ်ၵႂႃႇဢၢပ်ႈဝၼ်းထီႉ 25 25 လႄႈ 26 လႄႈၼႃႇ 2 ဝၼ်းၼႆႉၼႃႇ။ ဢေႃႈၶႃႈ။ ၸဝ်ႈလီၸဝ်ႈတၢင်းပႃးၼႃႇ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းသၼ်ၵႃႇပႅင်းၼႆႉၶႃႈဢေႃႈ။ ၸႃႇတိမိူင်းလႂ်လႃႇၼႆႉ။ တၢင်းၵေးသီးၼႆႉၶႃႈဢေႃႈ။ ၼွင်ႉၵေးသီး မီးလၢႆၵေႃႉလႃႇ လုၵ်ႈလၢင်း။ လုၵ်ႈလၢင်းမီးသၢမ်ၵေႃႉၶႃႈဢေႃႈ။ ဢလူဝ်း လုၵ်ႈၶႅၼ်ႇၼႃႇၼေႃႈ ၼေႃႈ။ မီးၽူႈယိင်းၼိုင်ႈၵေႃႉၶႃႈဢေႃႈ တိုၵ်ႉၶိုၼ်ႈႁဵၼ်းၼႆႉ ၽူႈၸၢႆးသွင်ၵေႃႉၼႆႉၶႃႈဢေႃႈ။ လူဝ်း လူဝ်း ႁႃၶမ်းဝႆႉၼၵ်းၼၵ်းၼမ်ၼမ်ၼႃႇ။ ဢေႃႈၶႃႈ။ ယိၼ်းလီမႂ်ႇသုင်လုၵ်ႈ။ မႂ်ႇသုင်ၶႃႈ။ ၸူမ်းၸွမ်း ၵူမ်ႈၵွမ်ႈ ၼွမ်းဝႆႈ မႂ်ႇသုင် ႁူမ်ၸူမ်း ႁပ်ႉတွၼ်ႈ ၶွပ်ႈၶုၼ်း မုၼ်တၢင်း တေႃႇၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉ ဢမျႃး ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃႇ ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇ တူဝ်ႈတွၼ်း ပုၼ်ႈၽွၼ်း ၵုင်ႇၵုၼ်း မုၼ်ငဝ်း တေႇၸႃႇ ဢႃႇယု ၵုင်ႇမုၼ် ၵႃႇထႃႇ ပႃႇရမီႇ သြႃႇသမႃး တီႈယူႇၼႂ်းလႅမ်တဵၼ်း ဢၢင်ႇၽိူၵ်ႇ ဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉငၢင်ႇ ၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ တဵၼ်းႁွမ် ၸဝ်ႈၶုၼ်သိၵျႃး လပ်းၽွႆး ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ႁႂ်ႈယူႇလီၵိၼ်ဝၢၼ် လုၵ်ႈလၢၼ်ပီႈၼွင်ႉတႆး မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵႃႈပိူဝ်ႈပုၼ်ႈၽွၼ်း တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် လႄႈလႂ် ပတ်ႉလႂ် လႆႈၽိတ်ႈပၢင်း ပူႇၸေႃႇၵူဝ်းၵွႆႇ ၶွင်တႄႉတႄႉမႃး ၽႆးၸပ်းတဵၼ်းတႆႈ လႆယဝ်ႉလႆထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉၵေႃႈ ႁႂ်ႈထုၵ်ႇထႅင်ႈ ႁူဝ်ယႃႇပေႁိူတ်ႇ ႁၢင်ယႃႇပေႁႅင်ႈ ႁႂ်ႈပီႈၼွင်ႉႁဝ်း တႆးႁဝ်းၶႃႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၵၼ်ၵႂႃႇၼႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ၼမ်ႉၵႂၢမ်းၶွင်ၼွင်ႉၼၢင်းၶမ်းလူႇၶႃႈ ၸႂ်ထိုင်ငဝ်ႈႁၵ်ႉမႄႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸၢႆးပႃႇၵၢၼ် မိူင်းၽၢင်ၶႃႈ ပူႇၸေႃႇလႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆႈၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတႃႈတွၼ်းၶႃႈ ၵႂႃႇပူႇၸေႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်ႈ ၵိဝ်ႇ 2 ပွၵ်ႉ 2 သွႆး 2 ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်ပိုၼ်ႉမိူင်း ၶွင်ပီႈၸၢႆးထမ်ႇလူင် ပီႈၼၢင်းၶၼ်ၵႅဝ်ႈ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပၢဝ်ႉ ပူႇၸေႃႇၵူဝ်းၵွႆႇလႆႈတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းပဵင်းလူင် လၵ်းတႅင်ႇၼေႃႈ မိူင်းတေႃႇ မိူင်းထႃႈပၢင် ၵမ်ႉၵေႃႇ ဢႃႇၵူဝ်း မႃးပူႇၸေႃႇၶွင်တႄႉတႄႉ မီးတီႈလဵဝ်ၶႃႈ တီႈသႅင်ႇၸိၼ်ႉၸႅင်ႈၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇတီႈၼၼ်ႈၶႃႈ။ မုင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆးမႁႃႇထၢတ်ႈၶႃႈ မိူဝ်းပူႇၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ ပူႇၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်းၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ ပူႇၸေႃႇတီႈၼၼ်ႈၶႃႈၼေႃႈ။ ပေႃႈလဵင်ႉမႄႈလဵင်ႉ သူၼ်မွၵ်ႇၶႃႈ တေၸႃႉၽုၵ်ႇ တေၸႃႉသွမ်း တေၸႃႉသႂ်ႇၽုၼ်ႇသႂ်ႇပုၺ်ၵၼ်ၵေႃႈ ပွၵ်ႈတႃႇႁူး ဝၼ်းပုတ်ႉ တီႈ 24 ဝၼ်းမိူဝ်ႈၽုၵ်ႈ ၶႅမ်ႉၼႃႇၶႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ တေဢဝ်ၵိင်ႇဢဝ်ၵၢၼ်ႈ ၽုၵ်ႇသွမ်း လူလွမ်လုမ်းလႃး ၵဵဝ်ႇၸႃႉ သႂ်ႇၽုၼ်ႇသႂ်ႇပုၺ်ၵေႃႈ ၵျႃႇသပတေး ဝၼ်းၽတ်း တီႈ 25 ၶႃႈ 8 ပထမ မႂ်ႇၶိုၼ်ႈ 11 ၶမ်ႈၶႃႈ။ ၸိူဝ်းၸႃႉ တေဢဝ်လုၵ်ႈဢဝ်ႁူၺ်ႇၶႃႈ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမုင်း မၢၵ်ႇလၢင်း မၢၵ်ႇမူႉ မၢၵ်ႇငုၼ်း ၸဝ်ႈၶွင်မၢၵ်ႇၶေႃႉလိင်း ၸိူဝ်းၼႆႉၼေႃႈ တေၸႃႉၽုၵ်ႇသွမ်း လူလွမ်လုမ်းလႃး ၵဵဝ်ႇၸႃႉ သႂ်ႇၽုၼ်ႇသႂ်ႇပုၺ်ၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 26 ၼႆႉ ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပီႈၼွင်ႉပုင်းထုၼ်ၼေႃႈ မႃးပူႇၸေႃႇတၢင်းလၢၼ်ႇသွင်ၶႃႈ တီႈႁိူၼ်းမႄႈပႃႈဢူႈရႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် ပူႇၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းႁူၺ်ႈၶႆႉ သၼ်ၵွင် မႄႈၸၼ် ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပူႇၸေႃႇလႆႈတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇလႆႈတီႈလဵဝ်ၵူၺ်းၶႃႈၼႃႈ။ ဢမ်ႇၸႂ်ႈလွင်ႈလၢၼ်ႉလဵတ်ႈလၢၼ်ႉလၢႆ ဢမ်ႇၸႂ်ႈ ႁဝ်းတေမႃးၵႃႉမႃးၶၢႆ မိူၼ်ၼင်ႇၶူဝ်းၵုၼ်ႇ ၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ။ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇလႆႈတီႈလဵဝ် တီႈလဵၼ်ႈႁႃႈ ၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈ သၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႈႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႈႁႃႈ ၸၵ်းသၢၼ် ပူႇၸေႃႇလႆႈတီႈၼၼ်ႈ။ တၢင်း တၢင်းဝဵင်းသႆးၵေႃႈ ၵႂႃႇတီႈဝဵင်းသႆး တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပူႇၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်းၶႃႈ တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈၶူဝ်းဝႆ ပူႇၸေႃႇတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆလႄႈ မိူၼ်ၼင်ႇမိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈၼေႃႈ။ ၵူၺ်းၼႃႇဝႃႈ ၵမ်ႈၼမ်ၼမ်ၶႃႈ ၸိူဝ်းၸႃႉပိူၼ်ႈမီးၵၢမ်ႇၸႃႇတႃႇဝႃႇသၼႃႇ ဢူၼ်းပိူဝ်ႉၵဵဝ်ႇဢူၼ်းၵဵဝ်ႇ မီးပွႆးမႃႇသႃႇပၢင်သွမ်းၽင် ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိူၼ်ႇၶူး ပွၵ်ႈတေႃႇႁူးၶိူဝ်းတႆး ဢမ်ႇလႄႇၵၼ်ၶႃႈ။ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉ ပုၵ်ႈႁိူၼ်းမႂ်ႇၶႃႈ။ ၶၢႆႉတီႈယူႇတီႈၵိၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ပၢတ်ႈသၢမ်ၸိုဝ်ႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉ ပီႈၼွင်ႉႁဝ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီၵဵဝ်ႇၸႃးႁဵတ်းပွႆးသိပ်းၸတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ႁူပ်ႉထူပ်းၺႃးၽီၵိၼ်ၵူၼ်း ဢမ်ႇလီတေၸႃႉသုတ်းၶၢႆႉ ယူႇဝၢၼ်ႈလဵဝ်ဝႅင်းလဵဝ် ၼႃႈၵၢၼ်လဵဝ်ၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸႃႉၸိူဝ်းၼႆႉ လီငိူင်ႉဝႄႈၶႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵေႃႈ လီငိူင်ႉဝႄႈၶႃႈ။ ၵူၺ်းၼႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇၶႃႈ။ ၵွပ်ႈပိူဝ်ႈတၢင်းႁိူင်း ပိူင်သႂ်ၽႃႉ တီႈသႅင်ၶိတ်ႉတူၵ်းသႂ်ႇၼင်ႇပၢတ်ႈ 5 လႄႈ ၶိင်ႇၼႃႇလီၵေႃႈ မူင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 16 ၸိုဝ်ႈဝႃႈ ၽိတ်ႉၸၵၢတ်ႈယၢမ်း ယၢမ်းပဵၼ်မင်ႇၵလႃႇ တႃႇၶေႉၶဵင်ႇ တေလႆႈပေႉယၢၼ်ႇသူႇၶႃႈ။ ၽုၵ်ႇသွမ်ႈဢဝ်မွၵ်ႇဢဝ်လူင်လႆႈလီၼႃႇဢေႃႈ။ ယဝ်ႉၵေႃႈ ပဵၼ်ဝၼ်းသိၵ်ႉထိ လွင်ႈၸူၵ်ႈလွင်ႈလၢပ်ႈပႃး တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်လႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ။ ဝၼ်းႁူဝ်ဢွၵ်ႇ မွၵ်ႇၵၢဝ်ႇ ၽုၺ်ႇၸိုဝ်ႈၶူဝ်းၵုၼ်ႇ ၶႅမ်ႉၼႃႇၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇ ၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီ တၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် ဢုၵ်ႉၸႃႇပိတ်ႉၸေးၼမ်လိူင်။ ၶေႃႈယွၼ်းသူးတွင်း တိူင်ႇပထၼႃႇတၢင်းယူႇလီၵေႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီ၊ ပထၼႃႇတၢင်းမၢၵ်ႈမီးၵေႃႈ ႁႂ်ႈလႆႈၸဵဝ်းမၢၵ်ႈမီး၊ ပထၼႃႇတႃႇတီႈတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇၵေႃႈ တႃႇတီႈတေလႆႈႁူပ်ႉထူပ်းထိုၵ်ႇၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈၵေႃႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈၵေႃႈႁႂ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈပီႈၼွင်ႉႁဝ်းၶႃႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇလီသေဢွၼ်တွၼ်းသေၵဝ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သျႃးမ မျ သျႃးမျ မျွၵ်ႉ သျႃးမျွၵ်ႉ ထွၵ်ႉ သျႃးထွၵ်ႉ ဢွင်ႇ သျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ပဵၼ်ၵူၼ်းမႃးၸၢတ်ႈၼႆႉ ၵၢမ်ႇသၼ်ႇတေႁၢႆႉၼႃႇ ဝႃႈႁႂ်ႈပိူၼ်ႈမူၼ်ႈသိူဝ်းယူႇလူၺ်ႈၸွမ်း ငဝ်းႁူမ်ႈႁၵ်ႉပေႃႈလွႆး ႁူမ်ႈမႄႈတင်းသွင် ၽၢႆႇတၢင်းလုၵ်ႈၼႆႉ ဢမ်ႇမိူၼ်ၸိူင်ႉပိူၼ်ႈ ယႂ်ႇတႂ်ႈႁူမ်ႈငဝ်း ပေႃႈႁၵ်ႉလုၵ်ႈၵေႃႉလဵဝ် လွင်ႈႁၢဝ်တူၺ်းၼႃႈမႄႈ ဢမ်ႇၸၢင်ႈတေႃႇ ယူႇမၢင်ပွၵ်ႈၸႂ်ထိုင် ၶႂ်ႈႁွင်ႉမႄႈတူၺ်း သမ်ႉမီးလႂ် ၵၢႆႇၽၢတ်ႇယၢၼ်